ၶၢဝ်ႇတႄႉ ငၢမ်းမႃးလႄႈၵေႃႈ ပေႃးပဵၼ်ၵူၼ်းတၢႆၸပ်းၶူဝ်ႇဝိတ်ႉၵူၺ်းမႃး မႃးတူၺ်းၶွင်မၼ်းၼႃႇ။ ၼိုင်ႈၵူႈဝၼ်းမႃး။ ၶိုၼ်ႈၵူႈဝၼ်း။ ႁဝ်းပၢင်သိုၵ်းဢေႃႈ ၼႆၵူၺ်းၼႃႇ ၼႆႉ ႁၼ်ၶိုၼ်ႈၼၼ်ႉၼႃႇ။ ၶူဝ်ႇဝိတ်ႉ တီႈၶူဝ်းၶဵဝ်ဢႃႈ တူၺ်းၼႂ်းၶူဝ်း ဢေႃႈ ၼၼ်ႉၵူၺ်းဢႃႈ။ မႃး မႃး မႃး။ ဢဝ် မႃးဢႃႈ။ မႃးဢႃႈ။ ဢလူဝ်း ႁႃႉလႄႈၼႆႉ။ ဢလူဝ်း ၶိူဝ်းသွင်ၵေႃႉ ယၢင်ႇၼင်ႈၸမ်ၵႂႃႇ။ ယၢင်ႇ ယၢင်ႇ မိူဝ်ႈၼႆႉ ၵပ်းပၼ်ၶူဝ်ႇဝိတ်ႉၼႃႇ မိူဝ်ႈၼႆႉ။ ဢႃႈ ၸႂ်ႈလၢႆးႁဝ်းဝႃႈ။ လၢႆးယူႇၼႃႇ။ ဢႃႈ ၸၼ်ၼၼ်ႉၼႃႇ မိူဝ်ႈလဵဝ်ၼႆႉမႃး။ ဢဝ်ပႆၼႆႉ ဝဵၵ်ႈၵၢင်ႇၼႆႉၼႃႇ တၢင်းၼႆႉၼႃႇ။ ဝဵၵ်ႈၵၢင်ႇၼႆႉ ဢၼ်လႂ်ႁႂ်ႈၵၢင်ႇလႆႈၵေႃႈ လူဝ်ႇသႂ်ႇၽေးပၢၵ်ႇ သေႇသေႇ ၵႂႃႇတၢင်းၼွၵ်ႈတႄႉၵေႃႈ လူဝ်ႇသႂ်ႇၽေးပၢၵ်ႇႁေ ယဝ်ႉၵေႃႈ လၢင်ႉၸဵဝ်း ဢႄႇလ်ၵေႃႇႁေႃးၼႆႉၼႃႇ ၸႂ်ႉၼၼ်ႉၼႃႇ။ ဢႃႇ လမ်ႇၵွင်ႇၸႂ် ဢႄႇလ်ၵေႃႇႁေႃးယၢင်ႇၼႃႇ။ မိူဝ်ႈလဵဝ်ၼႆႉ ပေႃးသွင်ၶိူဝ်းႁၼ် ၶႂ်ႈဝႃႈယဝ်ႉ ပီႈၼွင်ႉၵၼ်ၵေႃႈလီ တႆးၵေႃႉၵၼ်ၵေႃႈလီ ပေႃးဢမ်ႇသႂ်ႇၽႃႈမီးပၢၵ်ႇၼႃႇတႄႉ သွင်ၶိူဝ်းယႃႇပေယူႇၸမ်လႃးလႃးၼႃႇ။ ၽူဝ်မေးၵၼ်ၵေႃႈ လႆႈသတိၼၼ်ႉၼႃႇ။ မႃးၸမ်ၸိုင်ၵူႈဝၼ်းၼၼ်ႉၼႆၼေႃႈ။ ႁႃး ယေႃးမီးတီႈပိူၼ်ႈၼႆၼႃႇ ယေႃးၸိူဝ်းႁဝ်းယူႇၼႆႉ မီးၼႆၵေႃႈ ႁႃး ၵေႃႈဝႃႈမၼ်းပဵၼ်သင်ၵေႃႈယူႇၼႆ ဢႃးလူဝ်း။